မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းဢၼ်လိုဝ်းလင်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ လုၵ်ႉတီႈပဵၼ်ၼၢင်းၸိူင်းလၢဝ်းသေၵေႃႈ ယဵၼ်းပဵၼ်ၵူၼ်းဢၼ်မီးတၢင်းၽိတ်းသေ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၺွပ်း ဝႃႈႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ မၼ်းတႄႇဢွၵ်ႇမႃးၸဵမ်မိူဝ်ႈလိူၼ်တီႈပူၼ်ႉမႃးၼၼ်ႉယဝ်ႉၶႃႈ။ မိူဝ်ႈတႄႇမၼ်းၼႆႉ မီးၽဵၵ်ႉထၢၼ်ႉပၢဝ်းၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽႄႈလၢတ်ႈဝႃႈ မီးၼၢင်းၸိူင်းဢၼ်ၸိုဝ်ႈတူဝ်ပွတ်းပဵၼ်တူဝ်ၼႃႉၼၼ်ႉၼႆ လႄႇႁႃၸူဝ်းပိူၼ်ႈ လူင်းတိုၼ်းသေၵေႃႈ ဢမ်ႇပၼ်ၶိုၼ်း ငိုၼ်းၵႃႈတႅၼ်း ငိုၼ်းၵႃႈတွပ်ႇတႅၼ်း တီႈၵူၼ်းၸဝ်ႈငိုၼ်းၼၼ်ႉ ႁဵတ်းၸိူင်ႉၼႆၶႃႈၼႃ။ မီးၵူၼ်းသဵင်ႈငိုၼ်း ပေႃးမႃးၼပ်ႉသွၼ်ႇႁူမ်ႈတင်းမူတ်းၼႆႉ တေတူၵ်းယူႇမွၵ်ႈ 400 လၢၼ်ႉဝၢတ်ႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးယဝ်ႉၼႆ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈသူၼ်ၸႂ် ပိူၼ်ႈၵေႃႈၶႂ်ႈႁူႉၶႃႈၼေႃႈဝႃႈ ၼၢင်းၸိူင်းၵေႃႉၼၼ်ႉၼၼ်ႉပဵၼ်ၽႂ် ႁဵတ်းၸိူင်ႉၼႆဢႃႈၼေႃႈ။ မိူဝ်ႈတႄႇမၼ်းၼႆႉ ဢၼ်ပဵၼ်ၵူၼ်းမိူင်းပိူၼ်ႈၵေႃႈထၢင်ႇဝႃႈပဵၼ်ၼၢင်းၸိူင်းဝုၼ်းသဵၼ်ႉ လႄႈ ၼႃးၼႃး လႄႈ တႃႇတႃႇ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉလႄႈ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ဝုၼ်းသဵၼ်ႉၼႆႉၵေႃႈ ဢွၵ်ႇမႃးတူင်ႉၼိုင် ယဝ်ႉၵေႃႈတႅမ်ႈတၢင်ႇလၢတ်ႈဝႃႈ ဢမ်ႇလႆႈၵဵဝ်ႇၶွင်ႈ ဢမ်ႇလႆႈႁဵတ်း ဢမ်ႇလႆႈၸူဝ်းၽႂ်လႂ် လူင်းတိုၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ ၼႃးၼႃးၼႆႉၵေႃႈ လႆႈသျႄးဢၼ်ပဵၼ်ၽူတ်ႉၶွင်ဝုၼ်းသဵၼ်ႉၼၼ်ႉ ယဝ်ႉၵေႃႈယိုၼ်ယၼ်ဝႃႈ ၼၢင်းၸိူင်းဝုၼ်းသဵၼ်ႉၼႆႉ ၶဝ်ဢမ်ႇလႆႈၵဵဝ်ႇၶွင်ႈလွင်ႈၸိူဝ်းၼႆႉ မၼ်းၼၢင်းဢမ်ႇလႆႈႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ ၶႂ်ႈႁူႉၼႃႇယဝ်ႉၶႃႈၼေႃႈ ဝႃႈပဵၼ်ၽႂ်။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၼၢင်းၸိူင်း ၵူၼ်းၸိုဝ်ႈသဵင်ယႂ်ႇလၢႆလၢႆၵေႃႉ ၶဝ်ၼႆႉၵေႃႈ ဢွၼ်ၵၼ်ဢၼ်ၾေႃးလူဝ်း လိူၵ်ႈတိတ်းတၢမ်း ၼႃးၼႃး လႆႈပီႈၼႃးၼႆႉၼႆၶႃႈဢေႃႈ။ ဢၼ်ၶဝ်ၼႆႉၶႃႈၼႃႇ ၶဝ်ၼႆႉၵေႃႈ တေပဵၼ်ၼၢင်းၸိူင်း ပဵၼ်ၵူၼ်းၸိုဝ်ႈသဵင်ယႂ်ႇ ၸိုဝ်ႈသဵင်လင် ပဵၼ်ၵူၼ်းႁၢင်ႈလီၶဝ်ၼေႃႈ။ ၶဝ်ၵေႃႈမႃးႁဵတ်းၵေႃႉၵၼ် ပဵၼ်ဢူၺ်းၵေႃႉလီၵၼ်ၼႆ ထိုင်တီႈပိူၼ်ႈပေႃး တၢင်ႇၸိုဝ်ႈပၼ်ၶဝ်ဝႃႈ ၸုမ်းၼၢင်းၾႃႉၼႆၶႃႈဝႃႈၼႃႇ ၸုမ်းၸိူဝ်းၼၢင်းၾႃႉ မိူၼ်ၸိူင်ႉဝႃႈ မီးၼၢင်းလဝ်းလၢႆလၢႆၵေႃႉ ၶဝ်မႃးပဵၼ်ဢူၺ်းၵေႃႉၵၼ် မႃးလဵၼ်ႈၵေႃႉၵၼ်ႁဵတ်းၼႆဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ ပၵ်းတႃၵႂႃႇတီႈၼႃးၼႃး ဢၼ်ဝႃႈၼႆႉယဝ်ႉ ၵွပ်ႈပိူဝ်ႈဝႃႈ ဢူၺ်းၵေႃႉလီလၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်လိူၵ်ႈတိတ်းတၢမ်းမၼ်းၼၢင်းၼႆ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၼၢင်းၵေႃႈဢွၵ်ႇမႃးယွမ်းႁပ်ႉၶႃႈၼေႃႈဝႃႈ မႅၼ်ႈယဝ်ႉ ၼၢင်းၸိူင်းၸိုဝ်ႈတူဝ်ပွတ်းဝႃႈတူဝ်ၼႃႉၼၼ်ႉ ပဵၼ်မၼ်းၼၢင်းယဝ်ႉၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ လႆႈၽိတ်းလႆႈပိူင်ႈၵႂႃႇဝႃႈ လႆႈႁဵတ်းၵၢၼ်ပၢႆးမၢၵ်ႈမီးၽိတ်းပိူင်ႈၵႂႃႇသေလႄႈ ၸင်ႇလႆႈပဵၼ်ၵႂႃႇၸိူင်ႉၼႆ။ ၵူၺ်းၵႃႈဝႃႈ ၼႃႈၵၢၼ်မၼ်းၼၢင်းၼၼ်ႉတႄႉၵေႃႈ ဢမ်ႇလႆႈၵဵဝ်ႇၶွင်ႈတင်းၵၢၼ်တေႃႇၵၢၼ်လွင်ႈဢီႈသင်။ မၼ်းၼၢင်းၵေႃႈ ၵၼ်ႇတေႃးယွၼ်းၼွမ်းထိုင်ၵူၼ်းတင်းၼမ်ႁေၵေႃႈ ပိုၼ်ၽၢဝ်ႇၶၢႆႁိူၼ်းၶိုၵ်ႉၶႅမ်ႉမၼ်းၼၢင်း ပိူဝ်ႈတႃႇဢဝ်ငိုၼ်းၼၼ်ႉ မႃးသၢႆႈၼီႈႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ၸဝ်ႈငိုၼ်းၶဝ်တင်းလၢႆၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈႁဵတ်းၼႆ။ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 3 ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆႉ ပိူၼ်ႈၵေႃႈမႃး ၺွပ်းဢဝ်တူဝ်မၼ်းၼၢင်းတီႈႁိူၼ်းႁေၵေႃႈ ဢဝ်ၵႂႃႇတီႈလုမ်းဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉပဵၼ်ၼႆ ၶၢဝ်ႇၶိုပ်ႈၼႃႈ မိူဝ်ႈဝႃးၵၢင်ၶမ်ႈၼႆႉဢွၵ်ႇမႃးၶႃႈၼေႃႈ တၢင်းၾၢႆႇၼွင်ႉယိင်းၼႆႉၵေႃႈ လႆႈဢဝ်ငိုၼ်းၼႆႉ ၵႂႃႇႁပ်ႉႁွင်းၵႂႃႇပၵၼ်ႁေၵေႃႈ ဢဝ်တူဝ်မၼ်းၼၢင်းဢွၵ်ႇမႃးႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵေႃႉပဵၼ်ၽူဝ်မၼ်းၼၢင်းၼႆႉတႄႉၵေႃႈ ႁၢႆသႅပ်ႇၼႆၶႃႈဝႃႈၼႃႇ ဢမ်ႇမႃးႁႃလႄႈ ဢမ်ႇမႃးၸၢႆးမၼ်းၼၢင်းၼႆၶႃႈ။ လႆႈႁူႉထႅင်ႈဝႃႈ ၶႃသွင်ၵေႃႉၼၼ်ႉ ပႅတ်ႈၵၼ်ယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၺွပ်းၵႂႃႇၼႆၵေႃႈ တေလႆႈဝႃႈ ၶၢဝ်းတၢင်းပဵၼ်ဝၼ်း ႁဵတ်းၸိူင်ႉၼႆၼႆႉၼႃႇ။ ၵေႃႉပဵၼ်ၽူဝ်ၼႆႉ ဢမ်ႇမႃးႁႃ ဢမ်ႇမႃးၸၢႆး ႁဵတ်းၼႆၼေႃႈ။ ပိူၼ်ႈၵေႃႈဝႃႈ ဢေႈ ႁၢႆၵႂႃႇလႂ်လႃႇ မေးၺႃးၸိူင်ႉၼႆတႄႉတႄႉဝႃႈဝႃႈ ယွၼ်ႉပိူဝ်ႈသင်လႄႈ ဢမ်ႇမႃးႁႃ ဢမ်ႇမႃးၸၢႆး လွင်ႈတူင်ႉၼိုင်တၢင်းတူင်ႇဝူင်း ဝႃႈႁင်ဝႃႈ ႁဵတ်းၸိူင်ႉၼႆၵေႃႈ ဢမ်ႇမီးယဵၼ်သီႇသီႇၼႆၶႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ မီးၶၢဝ်ႇလိုဝ်းဝႃႈ ဢၼ်ၶႃသွင်ၵေႃႉၼၼ်ႉ လႆႈပႅတ်ႈၵၼ်ယဝ်ႉ သင်ဝႃႈၸိူဝ်းၼႆႉ ႁဵတ်းၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းဢိတ်းၼိုင်ႈၶႃႈၼေႃႈဝႃႈ မၼ်းၼၢင်းၼႆႉ ၵူႈငိုၼ်းၽႂ်မႃးၽွင်ႈႁဵတ်းၼႆၼႃႇ။ ၼႂ်းၸုမ်းၸိူဝ်းတီႈၶဝ်ပဵၼ်ၼၢင်းၾႃႉၼႃႇ ၸုမ်းၸိူဝ်းဢူၺ်းၵေႃႉၶဝ်ၼၼ်ႉၼႆႉ မၼ်းၼၢင်းၼႆႉၵေႃႈ ယိမ်ငိုၼ်းတီႈဢူၺ်းၵေႃႉဢူၺ်းသႄႈမႃး ၼိုင်ႈတီႈၼႆႉၵေႃႈ သွၼ်ႇဝႃႈဢမ်ႇဢေႇၶႃႈၼႃႇ ၼပ်ႉဢၢၼ်ႇႁူဝ်လၢၼ်ႉမၼ်းမိူၼ်ၵၼ်ၼႆၶႃႈၼေႃႈ။ ၶႃႈတေယွၼ်းၼႄဢိတ်းၼိုင်ႈၶႃႈၼႃႇ တီႈမၼ်းၼၢင်းၵူႈငိုၼ်းပိူၼ်ႈမႃးၼႆႉ ၼႆၶႃႈၼႃႇ တီႈၼၢင်းၸိူင်း ၸဵၼ်ႇၼီႇ ထဵၼ်း ၽူဝ်ႇသုဝၼ်ႇၼႆႉ 2.9 လၢၼ်ႉၶႃႈ 2 လၢၼ်ႉ 9 သႅၼ်ၶႃႈၼေႃႈ။ ယဝ်ႉၵေႃႈ တီႈၸဵၼ်ႇသူႇတႃႇၼႆႉ 40 လၢၼ်ႉၼႆၶႃႈဢေႃႈ။ လႄႈထႅင်ႈ ထေႃး ဢၼ်ၼႆႉၵေႃႈၼႆႉ ပိူၼ်ႈသႂ်ႇၸိုဝ်ႈတဵင်ႈဢႃႇၼေႃႈ ဢၼ်ၼႆႉ 45 လၢၼ်ႉ။ ယဝ်ႉၵေႃႈ ၼေႃး ၼိုင်ႈၼေႃႈ ဢၼ်ၼႆႉသမ်ႉ 28 လၢၼ်ႉ။ 28 လၢၼ်ႉ။ ယဝ်ႉၵေႃႈမႃးထႅင်ႈ ၽွၼ်းလႃႉ ဢၼ်ၼႆႉ 4.3 လၢၼ်ႉ ယဝ်ႉၵေႃႈ ၶဝ်ႈၽူတ်ႉၼႆႉ 24 လၢၼ်ႉ။ ဢၼ်ၼႆႉၵေႃႈပဵၼ်တီႈဢူၺ်းၵေႃႉဢူၺ်းသေႇ တီႈဢၼ်မၼ်းၼၢင်းၵႂႃႇယိမ်ၵႂႃႇၵူႈငိုၼ်းပိူၼ်ႈမႃး ႁဵတ်းၼႆၶႃႈၼႆႉ။ မိူဝ်ႈတႄႇမၼ်းၵႂႃႇယိမ်ၸႂ် မၼ်းၵႂႃႇၸူဝ်းပိူၼ်ႈ ႁဵတ်းၼႆၼႃႇ မၼ်းႁဵတ်းၼႆၶႃႈဝႃႈၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းၼၢင်းၼႆႉၵႂႃႇလၢတ်ႈတီႈဢူၺ်းၵေႃႉဝႃႈ မၼ်းၼၢင်းႁဵတ်းၵၢၼ်ပၢႆးမၢၵ်ႈမီးမဵဝ်းၼိုင်ႈသေၵေႃႈ ၸူဝ်းဢူၺ်းၵေႃႉၼႆႉ မႃးလူင်းၶုၼ်ၸွမ်း မႃးလူင်းတိုၼ်းၸွမ်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်ၶိင်ႇၶၢဝ်းယၢမ်းတီႈဢၼ်လူဝ်ႇဢဝ်ငိုၼ်းၼႆႉ ပၼ်ပိူၼ်ႈၶိုၼ်း မိူၼ်ၸိူင်ႉဝႃႈ ငိုၼ်းၼႆႉ ပေႃးဝႃႈလူင်းတိုၼ်းၵႂႃႇၵႃႈၼၼ်ႉၵႃႈၼႆႉ မၼ်းတေလႆႈၶီႈလွၵ်ႇမၼ်းၵႃႈၼၼ်ႉၵႃႈၼႆႉၼႆ ပိူၼ်ႈတေဢုပ်ႇၵၼ်ဝႆႉႁႂ်ႈၼၼ်ႉၸႂ်ႈႁႃႉ။ 1 လိူၼ်တေလႆႈၵႃႈႁိုဝ် 1 ပီတေလႆႈၵႃႈႁိုဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၽိူဝ်ႇဝႃႈထိုင်ၶိင်ႇၶၢဝ်းယၢမ်းဢၼ်လူဝ်ႇဢဝ်ငိုၼ်း တွပ်ႇတႅၼ်းငိုၼ်းၼမ်ႉမျၢတ်ႈမၼ်းပၼ်ပိူၼ်ႈၼႆသမ်ႉၼႆ မၼ်းၼၢင်းဢမ်ႇၸၢင်ႈဢဝ်မႃးပၼ်ပိူၼ်ႈလႆႈ ၸွမ်းၼင်ႇတီႈဢၼ်တူၵ်းလူင်းၵၼ်ဝႆႉ ႁဵတ်းၸိူင်ႉၼၼ်ၼႆ ႁဵတ်းလႄႈမၼ်းၼႆႉၵေႃႈ ၸင်ႇလႆႈပဵၼ်ၶၢဝ်ႇပဵၼ်ငၢဝ်းလူင်မႃး ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈလႅၼ်ပိူၼ်ႈ ယဝ်ႉၵေႃႈလွင်ႈၵူႈငိုၼ်းလႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်တီႈဝႃႈမႃးၼႆႉၶႃႈၼႃႇ ပဵၼ်ၵမ်ႈၽွင်ႈၵူၺ်းၼႆၶႃႈဢေႃႈ။ ယင်းမီးထႅင်ႈၵူၼ်းၼႆႉ မွၵ်ႈ 17 ၵေႃႉၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈၼႃႇ တီႈဢၼ်မၼ်းၼၢင်းၵႂႃႇၵူႈၵႂႃႇယိမ်ငိုၼ်းပိူၼ်ႈမႃး ႁဵတ်းၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉ ပဵၼ်ႁိုဝ်ၼႆၼၼ်ႉတႄႉ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းတႆႇငိုၼ်းသိုပ်ႇၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းဢၼ်ၼႆႉၼေႃႈ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်တင်းလၢႆ။ မၢင်ၵေႃႉၵေႃႈဝႃႈ မၼ်းၼၢင်းၼႆႉ ၸႂ်ႉငိုၼ်းၼမ်ႁႅင်းၼႃႇ မိူၼ်ၼင်ႇဝႃႈ ယူႇၵိၼ် ၸႂ်ႉၸၢႆႇ ၸႂ်ႉတိုဝ်းၶူဝ်းၶွင် မိူၼ်ၼင်ႇသထေးလူင်ၼၼ်ႉၶႃႈၼႃႇ။ ၵူၺ်းၼႃႇဝႃႈ ငိုၼ်းသမ်ႉပၼ်ဢမ်ႇတၼ်းၶိုၼ်းတႄႉၼႆ။ မၢင်ၵေႃႉၵေႃႈ ပိူၼ်ႈဢွၼ်ၵၼ်ဝႃႈ မၼ်းၼၢင်းဢဝ်ငိုၼ်းၵႂႃႇၵမ်ႉထႅမ်ၽူဝ်မၼ်းယဝ်ႉ ၵႂႃႇပၼ်ၽူဝ်မၼ်းယဝ်ႉ ႁဵတ်းၼႆ။ ၽူဝ်မၼ်းၼၢင်းသမ်ႉပဵၼ်ၽူႈႁွင်ႉၵႂၢမ်း ႁဵတ်းၸိူင်ႉၼႆၼႆၶႃႈဝႃႈၼႆၼႃႇ။ မၢင်ၵေႃႉပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ ၵိုင်ႇလီဢဝ်ပဵၼ်တွၼ်ႈသွၼ်ၼၼ်ႉၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းႁၼ်ၵူၼ်းႁၢင်ႈလီၶဝ် ၵူၼ်းၸိုဝ်ႈသဵင်ယႂ်ႇၶဝ် ပိူၼ်ႈၸႂ်ႉတိုဝ်းၶူဝ်းၶွင်ၵႃႈၶၼ်ယႂ်ႇဝႃႈ သိုဝ်ႉၶူဝ်း သိုဝ်ႉသိူဝ်ႈ သိုဝ်ႉၵူၼ် သိုဝ်ႉၶိူင်ႈၸႂ်ႉၶူဝ်းတိုဝ်းၶၼ်ယႂ်ႇၶၼ်လူင်ၼႆ ႁဝ်းဢမ်ႇႁူႉတၢင်းၼႂ်းပိူၼ်ႈၶႃႈၼေႃႈ။ မၢင်ၵေႃႉၼႆႉ ပဵၼ်ၼီႈပဵၼ်ၶွတ်ႇဝႆႉတင်းၼမ် ႁဝ်းၵေႃႈဢမ်ႇႁူႉၼႆၼေႃႈ။ ၵွပ်ႈၼၼ်လႄႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ႁႂ်ႈမၼ်းၵိုင်ႇတၢၼ်ႇ ၸွမ်းၼင်ႇငိုၼ်းတီႈဢၼ်ႁဝ်းၶႃႈႁႃမႃးလႆႈၼၼ်ႉၵေႃႈ လီယဝ်ႉႁဵတ်းၼႆ။ မၢင်ၵေႃႉပိူၼ်ႈၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃး လဵပ်ႈႁဵၼ်းတူၺ်းလွင်ႈမၼ်းၼၢင်းဢိတ်းၼိုင်ႈၶႃႈၼေႃႈ ပွတ်းတွၼ်ႈတွၼ်ႈၼိုင်ႈၼႆၶႃႈဢေႃႈ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈၼႆႉ ၸိုဝ်ႈတႄႉၼႆႉ ႁွင်ႉဝႃႈ လႆႇပီႇၼႃႇ တၼ်းဝိမူၼ်း ၼႆၼေႃႈ။ ၵိူတ်ႇမိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 12 ဢေႃႈ ဝၼ်းထီႉ 5 လိူၼ်ထူၼ်ႈထီႉ 12 ၼႃႇ ပီ 2523 ဝႃႈ။ မိူဝ်ႈလဵဝ် ဢႃႇယုဢသၢၵ်ႈမၼ်းၼၢင်းၼႆႉၵေႃႈ လႆႈ 44 ပီၶႃႈ။ ၵိူတ်ႇတီႈၸႄႈတွၼ်ႈသူင်ၶလႃၼႆဢေႃႈ။ မၼ်းၼၢင်းၼႆႉ မွၼ်ႇတၢင်းၶႃႈၼႃႇ ၵေႃႈပဵၼ်ၵူၼ်း တီႇၸေႇ ဝီႇၸေႇၶႃႈ။ မိူၼ်ၸိူင်ႉဝႃႈ ပဵၼ်ၵူၼ်းဢွၵ်ႇလၢႆးၵၢၼ်ဝႃႈ ပဵၼ်ၽူႈၵႅဝ်ပၢင်ဝႃႈ ယဝ်ႉၵေႃႈလဵၼ်ႈၸိုင်ဝႃႈ သင်ဝႃႈႁဵတ်းၸိူင်ႉၼႆ ပႃးႁဵတ်းၸိူင်ႉၼႆဢေႃႈ။ ယဝ်ႉလႄႈ မၼ်းၼၢင်းၼႆႉၵေႃႈ တေလႆႈဝႃႈယူႇၼႂ်းၸုမ်းၼၢင်းၾႃႉ ၶဝ်ၼႆႉၵေႃႈမီးၼၢင်းၸိုင် ၼၢင်းႁၢင်ႈလီ ၼၢင်းၸိုဝ်ႈသဵင်ယႂ်ႇလၢႆလၢႆၵေႃႉ မႃးႁဵတ်းၵေႃႉၵၼ်ၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈႁွင်ႉၸိူဝ်းၶဝ်ဝႃႈ ၸုမ်းၼၢင်းၾႃႉ ၵႅင်းၼၢင်းၾႃႉ ႁဵတ်းၼႆဝႃႈၼႃႇ။ ၼႃႈႁေႃတေႃႇႁိူၼ်းၶႃႈၼေႃႈ မၼ်းၼၢင်းၼႆႉၵေႃႈ တႄႇၼႃႈႁိူၼ်းၸွမ်း ဝေး ထႆးထေးၼီးယမ်ႇ ၼႆၼေႃႈ။ မီးလုၵ်ႈသွင်ၵေႃႉ ပဵၼ်လုၵ်ႈၽႃၽႄ ႁဵတ်းၸိူင်ႉၼႆၶႃႈ။ ၼႃႈႁိူၼ်းတႄႉၵေႃႈ မီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၼၼ်ႉၶႃႈၼႃႇ။ လွင်ႈပၢႆးမၢၵ်ႈမီးၼႆႉ မၼ်းၼၢင်းႁဵတ်းၼႆႉ ပဵၼ်ၸဝ်ႈၶွင်လၢၼ်ႉၵႅတ်းၶူၼ်ႁူဝ် ပေႃးယဝ်ႉၵေႃႈ ၸဝ်ႈၶွင်ပရႅၼ်းသိူဝ်ႈၶူဝ်းလုၵ်ႈဢွၼ်ႇ ႁဵတ်းၸိူင်ႉၼႆဢေႃႈ။ ဢၼ်တီႈမၼ်းၼၢင်းလၢတ်ႈဝႃႈ မၼ်းၼၢင်းႁဵတ်းပၢႆးမၢၵ်ႈမီးဢၼ်ၼၼ်ႉဢၼ်ၼႆႉ ႁဵတ်းၵေႃႈ ၵႂႃႇၸူဝ်းဢူၺ်းၵေႃႉမႃးလူင်းတိုၼ်းၸွမ်းၼႆ ပၢႆးမၢၵ်ႈမီးမၢင်ဢၼ်ၼႆႉ မၼ်းဢမ်ႇမီးယူႇတႄႉၼၼ်ႉၶႃႈၼႃႇၼေႃႈ။ မၼ်းၼၢင်းလၢတ်ႈဢဝ်ၵူၺ်း ႁဵတ်းၵေႃႈ ၵႂႃႇၸူဝ်းပိူၼ်ႈမႃးလူင်းတိုၼ်းၸွမ်းႁႂ်ႈၼႆ မိူဝ်ႈလဵဝ်ၵေႃႈ ပဵၼ်ၼီႈပဵၼ်သိၼ် ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းမူတ်းၵေႃႈ 400 လၢၼ်ႉၶႃႈၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၸိူင်ႉၼႆယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။